မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ လုၵ်ႉတီႈၼႃးၵွင်းမူး သိုပ်ႇၶၢဝ်းတၢင်း ၵျႂႃႉမိူဝ်းတီႈမိူင်းပၼ်ႇ။ မိူဝ်ႈၼႆႉ ဝၼ်းထီႉ 6 လိူၼ်ဢေႃးၵၢတ်ႉ ပီ 2022 လိူၼ် 9 မႂ်ႇ 10 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် ဝၢႆးသေတၢင်ႇထီးၵွင်းမူး သပိင်ႇၺႃႇမင်ႇၵလႃႇ ၸုမ်ႉမိူင်း ၵွင်းမူးၽြႃးၼရေးသူၼ် ဢၼ်မီးတီႈဝၢၼ်ႈႁူၺ်ႈဢေႃႈ ဢိူင်ႇၼႃးၵွင်းမူး ၸႄႈဝဵင်းမိူင်းတူၼ်ယဝ်ႉ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ လုၵ်ႉတီႈၼႃးၵွင်းမူး သိုပ်ႇၶၢဝ်းတၢင်း ၵျႂႃႉမိူဝ်းတီႈ ဝဵင်းမိူင်းပၼ်ႇလႄႈ တေမီးပၢင်တြႃးတီႈဝတ်ႉမူၺ်ႇတေႃႇ ဝႃႈၼႆ။ ပေႃးထိုင်မႃးၼႂ်းဝၼ်းထီႉ 7 လိူၼ်ဢေႃးၵၢတ်ႉ ပီ 2022 လုၵ်ႉတီႈဝဵင်းမိူင်းပၼ်ႇ တေၶိုၼ်းသိုပ်ႇၶၢဝ်းတၢင်း ၵျႂႃႉမိူဝ်းလၢင်းၶိူဝ်း မိူင်းၼၢႆး ၼမ်ႉၸၢင် ပၢင်လႅင်းသႂ် ပၢင်လူင်။ ဝၢႆးသေၼၼ်ႉ လုၵ်ႉတီႈပၢင်လူင် ၶိုၼ်းသိုပ်ႇၶၢဝ်းတၢင်းၵႂႃႇတီႈလွႆလႅမ် ၵဵင်းတုင် တႃႈၶီႈလဵၵ်း မိူင်းၽူင်း ဝႃႈၼႆ။ မိူဝ်ႈတႄႇမၼ်းတႄႉၵေႃႈ ႁၢင်ႈႁႅၼ်းဝႆႉတႃႇၵျႂႃႉမိူဝ်းၵဵင်းတုင် တႃႈၶီႈလဵၵ်း မိူင်းၽူင်း ဝႃႈၼႆသေတႃႉ ယၢမ်းလဵဝ် လႆႈလႅၵ်ႈလၢႆႈၶၢဝ်းတၢင်းပဵၼ် ၸိုင်ႈတႆးပွတ်းၸၢၼ်း ဝႃႈၼႆ။ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇၶဝ်ႈထမ်ႈ တဵမ် 3 ပီ 3 လိူၼ် 3 ဝၼ်းလႄႈ ဢွၵ်ႇထမ်ႈတီႈမိူင်းၵႅတ်ႇ ဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ မိူဝ်ႈၼႂ်းဝၼ်းထီႉ 1 လိူၼ်ဢေႃးၵၢတ်ႉ ပီ 2022 ၼၼ်ႉသေ သင်ႇၶၸဝ်ႈ ႁူမ်ႈပႃးတၵႃႇသတ်ႉထႃး တီႈၸမ်တီႈၵႆ ဢွၼ်ၵၼ်ပၵ်းႁပ်ႉတွၼ်ႈ ပူႇၸေႃႇဝႆႈသႃ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈထမ်ႈမိူင်းၵႅတ်ႇ ပဵၼ်ဢၼ်ၵိုၼ်းၶွၼ်ႇ။ ဝၢႆးသေ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇဢွင်ႇ ဢွၵ်ႇထမ်ႈယဝ်ႉ ၸဝ်ႈႁဝ်း ႁေႃးတြႃးပၼ်တၵႃႇသတ်ႉထႃး ၸိူဝ်းမႃးႁူမ်ၸူမ်းႁပ်ႉတွၼ်ႈ ပူႇၸေႃႇဝႆႈသႃၸဝ်ႈ တႃႇၶၢဝ်းတၢင်း 4 ၶိုၼ်း တီႈထမ်ႈမိူင်းၵႅတ်ႇသေ မိူဝ်ႈၼႂ်းဝၼ်းထီႉ 5 လိူၼ်ဢေႃးၵၢတ်ႉ ပီ 2022 ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၸင်ႇသိုပ်ႇၶၢဝ်းတၢင်း ပွင်ၵၢၼ်သႃႇသၼႃႇ ၵျႂႃႉၵႂႃႇတီႈၼႃးၵွင်းမူး ၸႄႈဝဵင်းမိူင်းတူၼ်ၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။